လိူၼ်ၵမ်မႂ်ႇ 1 ၶမ်ႈ ဝၼ်းထီႉ 19 ၼႆႉၵေႃႈ ပဵၼ်ဝၼ်းသုၵ်း ဝၼ်းသွၵ်ႉၵျႃႇၶႃႈၼေႃႈ။ ယၢမ်းမႅၼ်ႈဝၼ်းပႅတ်ႈၼႆၶႃႈ ပေႃးဝႃႈဢဝ်မိူင်းႁဝ်းဝႃႈၶႃႈၼေႃႈ ပဵၼ်ဝၼ်းမူၺ်ႉႁိူၼ်း ၽီၵိၼ်ၽီၼႆၶႃႈ။ ၼႂ်းလိူၼ်ၼႆႉ ႁူဝ်ၼၵႃးတေဝၢႆႇၸူးၼႃႈတၢင်းၸၢၼ်း မႁႃႇပုရႃႇသ ၼႃႇၶၢတ်ႈၽီမႅၼ်းဢွၼ်ႇ။ ၼႂ်းလိူၼ်ၵမ်ၼႆႉၶႃႈၼေႃႈ ဝၼ်းသဝ်တေပဵၼ်ဝၼ်းထုၼ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ဝၼ်းပုတ်ႉတႁူး သမ်ႉပဵၼ်ဝၼ်းပႅတ်ႈၼႆၶႃႈဢေႃႈ။ ယဝ်ႉၵေႃႈ ဝၼ်းၽတ်း ဝၼ်းၵျႃႇသပတေးၶႃႈၼေႃႈ တေပဵၼ်ဝၼ်းထုၼ်းၼႆၶႃႈ။ လၢတ်ႈငၢႆႈငၢႆႈၶႃႈၼေႃႈ မၢႆတွင်းငၢႆႈငၢႆႈ ဝၼ်းပုတ်ႉတႁူးလႄႈ ဝၼ်းသွၵ်ႉၵျႃႇ ဢၼ်ၼၼ်ႉၵေႃႈႁွင်ႉဝႃႈ ဝၼ်းပုတ်ႉလႄႈ ဝၼ်းသုၵ်း ပႅတ်ႈၼႆၶႃႈ ၼႂ်းလိူၼ်ၵမ်ၶႃႈၼေႃႈ။ ပေႃးယဝ်ႉၵေႃႈ ဝၼ်းထုၼ်းသမ်ႉတေပဵၼ် ဝၼ်းၵျႃႇသပတေးလႄႈ ၸၼေႇ ဢၼ်ၼၼ်ႉၵေႃႈႁွင်ႉဝႃႈ ဝၼ်းၽတ်းလႄႈ ဝၼ်းသဝ် တေပဵၼ်ဝၼ်းထုၼ်းၼႆၶႃႈ ၼႂ်းလိူၼ်ၵမ်ၶႃႈၼေႃႈ။ လိူဝ်သေၼၼ်ႉၶႃႈၼေႃႈ ၵူၼ်းတီႈဢၼ်လႄႈ ၵိူတ်ႇဝၼ်းသုၵ်း ဝၼ်းသွၵ်ႉၵျႃႇ ပေႃးယဝ်ႉၵေႃႈ ၵူၼ်းတီႈၵိူတ်ႇဝၼ်းပုတ်ႉတႁူး ၼႂ်းလိူၼ်ၼႆႉ တေၺႃးမႅၼ်ႈလိူၼ်လႃႉတၢမ်ႇၶွင် ၵူၼ်းတီႈၵိူတ်ႇသွင်လုၵ်ႈဝၼ်းၼႆႉၶႃႈ။ ပေႃးဝႃႈၺႃးမႅၼ်ႈၼႂ်းလိူၼ်လႃႉတၢမ်ႇၸိူင်ႉၼႆၶႃႈၼႃႇ ႁႂ်ႈၽၢင်ႉသတိယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပေႃးဝႃႈပဵၼ်လိူၼ်တီႈဢၼ်လႄႈ ၵဵဝ်ႇဢူၼ်ႈၵဵဝ်ႇပိူဝ်ႉၶႃႈၼေႃႈ ႁဝ်းၶႃႈတေႁဵတ်းသင် တေသၢင်ႈသင်ၼႆၵေႃႈ ႁႂ်ႈၽၢင်ႉသတိ ႁႂ်ႈမီးၵတိဝီႇရိယတႃႇသေႇ ၼႆၼၼ်ႉၶႃႈ။ ပေႃးဝႃႈမၼ်းၸၢင်ႈႁဵတ်းႁႂ်ႈႁဝ်း လႆႈသဵင်ႈငိုၼ်းသဵင်ႈတွင်းၼမ် သုမ်းငိုၼ်းသုမ်းတွင်းၼမ် ဢမ်ႇၼၼ်ၵေႃႈ ပေႃးဝႃႈၸပ်းယေႃးၵႃႇတၢင်းပဵၼ်ၵေႃႈ ၸၢင်ႈၼၢၼ်းႁၢႆၼၢၼ်းၶႅၼ်း ၸိူင်ႉၼႆၼၼ်ႉၶႃႈ။ ပေႃးဝႃႈပဵၼ်ယူႇဢိတ်းဢိတ်းၼေႃႈ မိူၼ်ၸိူင်ႉၼင်ႇဝႃႈ ဢမ်ႇပေႃးၶႂ်ႈယူႇလီႁိုဝ်ၼႆ ဢၼ်ၼႆႉၵေႃႈ ႁႂ်ႈၼႅတ်ႈၶတ်းၸႂ်ယူတ်းယႃၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်သမ်ႉပေႃးတေဢမ်ႇလႆႈပဵၼ်ၼႃႇႁႅင်း ၼင်ႇႁိုဝ်သမ်ႉပေႃးတေဢမ်ႇလႆႈသဵင်ႈငိုၼ်းသဵင်ႈတွင်းၼမ် ပေႃးဝႃႈမၼ်းၺႃးလိူၼ်လႃႉတၢမ်ႇၶွင်ၸဝ်ႈၵဝ်ႇၸိူင်ႉၼႆၶႃႈၼေႃႈ။ ပေႃးဝႃႈၵူၼ်းသွင်လုၵ်ႈဝၼ်းၼႆႉၶႃႈၼေႃႈ ပၢႆသိူဝ်ၺႃးလိူၼ်လႃႉတၢမ်ႇ ဝၼ်းၵိူတ်ႇၶွင်တူဝ်ၵဝ်ႇသမ်ႉ ၺႃးပဵၼ်ဝၼ်းပႅတ်ႈပႃးၸိူင်ႉၼႆၶႃႈ။ ဢၼ်ထုၵ်ႇလီၽၢင်ႉ ယဝ်ႉၵေႃႈထုၵ်ႇလီငိူင်ႉဝႄႈတႄႉၵေႃႈ ပေႃးဝႃႈမၼ်းတၼ်းယႃႇလွတ်ႈလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၵၢၼ်တီႈဢွၵ်ႇၶၢဝ်းတၢင်းၵႆ ဢမ်ႇၼၼ်ၵေႃႈ ၵၢၼ်တီႈၶၢႆႉၼႃႈတီႈၵၢၼ်ငၢၼ်း ၵၢၼ်ၶိုၼ်ႈႁိူၼ်းမႂ်ႇယေးမႂ်ႇ ၵၢၼ်ပုၵ်းႁိူၼ်းမႂ်ႇ ၵၢၼ်တႄႇပွႆးမင်ႇၵလႃႇ ၵူပ်ႉၵူႈယူႇႁူမ်ႈၸွမ်းၵၼ် ၼႆၸိူင်ႉၼႆၶႃႈ။ ထုၵ်ႇလီၽၢင်ႉသတိ ထုၵ်ႇလီငိူင်ႉဝႄႈၼႂ်းလွင်ႈၼႆႉၶႃႈၼေႃႈ။ ပေႃးဝႃႈမၼ်းမႅၼ်ႈသႂ်ႇတီႈၼႂ်းလိူၼ်လႃႉတၢမ်ႇၶွင်ၵူၼ်းႁဝ်းၼႆၶႃႈၼေႃႈ။ ႁဵတ်းသင်လႄႈဝႃႈ ၵူၼ်းႁဝ်းၼေႃႈ တေၺႃးလိူၼ်လႃႉတၢမ်ႇၵၼ်ၵူႈလုၵ်ႈဝၼ်းၼႆၶႃႈ။ ၵူၼ်းႁဝ်းၼႆႉၶႃႈၼေႃႈ တႃႇသွင်လုၵ်ႈဝၼ်းၼႆႉၶႃႈၼႃႇ 4 လိူၼ် မၼ်းတေၺႃးမႅၼ်ႈလိူၼ်လႃႉတၢမ်ႇၶွင်ႁဝ်းၶႃႈၼိုင်ႈပွၵ်ႈ။ ၼႂ်းလိူၼ်လႃႉတၢမ်ႇၼၼ်ႉၼႆ ႁဵတ်းသင်လႄႈဝႃႈ ႁဝ်းၶႃႈထုၵ်ႇၵမ်ထုၵ်ႇဝႄႈ ပေႃးၼႆၸိုင် ၼႂ်းၶၢဝ်းတၢင်း 4 လိူၼ်ၸူးပွင်ၵၼ်ၼႆၶႃႈ တေမီးယူႇလိူၼ်ၼိုင်ႈၼႆၶႃႈ တီႈဢၼ်လႄႈ ႁဵတ်းႁႂ်ႈၵဵဝ်ႇႁဝ်းၼႆႉ ဢူၼ်ႈႁႅင်းၼႃႇၶႃႈၼေႃႈ ၵဵဝ်ႇဢူၼ်ႈၵဵဝ်ႇပိူဝ်ႉၼႃႇ ၼႆၼၼ်ႉၶႃႈ ၼႂ်းလိူၼ်လႃႉတၢမ်ႇၶွင်ႁဝ်းၼၼ်ႉ။ ယွၼ်ႉၼၼ်လႄႈ ပေႃးဝႃႈႁဝ်းၶႃႈဢမ်ႇၽၢင်ႉသတိ ဢမ်ႇမီးၵတိဝီႇရိယလီလီ ပေႃးၼႆၸိုင် ၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈ ၼႂ်းလွင်ႈၽၢႆႇပၢႆးယူႇလီၸိူဝ်းၼႆႉၼႆသင်။ ပေႃးဝႃႈပိူၼ်ႈၼိၵ်ႈၼၢမ်ႇႁဝ်းၼေႃႈ ပိူၼ်ႈႁဵတ်းဢပျၢတ်ႈဢတၢတ်ႈသႂ်ႇၼႆၵေႃႈ မၼ်းၸၢင်ႈတိူဝ်ႉၶိူၵ်ႈလႆႈငၢႆႈၼႆၼၼ်ႉၶႃႈ။ ပေႃးဝႃႈပဵၼ်လိူၼ်တီႈဢၼ်ၵဵဝ်ႇႁဝ်းဢူၼ်ႈ ၵဵဝ်ႇႁဝ်းပိူဝ်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈၼႆ ႁႂ်ႈၵႆႉဢၢပ်ႇပၼ်ၼမ်ႉမၢၵ်ႇၶၼ် ၵႆႉၵႆႉသုၵ်ႈသၢႆႁူဝ်ၶႃႈၼေႃႈ။ တွၼ်ႈတႃႇၵူၼ်းတီႈၵိူတ်ႇဝၼ်းပုတ်ႉတႁူးလႄႈ ဝၼ်းသုၵ်း ဝၼ်းသွၵ်ႉၵျႃႇၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် ၸိူဝ်းဢၼ်ၵိူတ်ႇဝၼ်းသဝ်ၼေႃႈ ဝၼ်းသဝ် ဝၼ်းၸၼေႇ ယဝ်ႉၵေႃႈ ဝၼ်းၽတ်း ဝၼ်းၵျႃႇသပတေးၼႆႉၶႃႈၼေႃႈ ဢၼ်ၼႆႉတိုၵ်ႉပူၼ်ႉမႃးၼႂ်းလိူၼ်လႃႉတၢမ်ႇ မိူဝ်ႈလိူၼ်ၸဵင်ၼႆႉၶႃႈၼေႃႈ။ ယွၼ်ႉၼၼ်လႄႈၼႆ ၼႂ်းလိူၼ်ၼႆႉ ပေႃးဝႃႈႁဝ်းၶႂ်ႈမႄးၵဵဝ်ႇမႄးၵိင်းၼေႃႈ တႆႈတဵၼ်းၵဵဝ်ႇတဵၼ်းလႃႈ ပိုတ်ႇၸူၵ်ႈပိုတ်ႇလၢပ်ႈၼႆ လႆႈဝႃႈတႆႈၼႂ်းလိူၼ်ၼႆႉၶႃႈၼေႃႈ လီတႄႉတႄႉ ပေႃးဝႃႈမၼ်းပဵၼ်ဝၼ်းထုၼ်းပႃးၸိူင်ႉၼႆၶႃႈ ဝၼ်းၵိူတ်ႇၶွင်ၵူၼ်းသွင်လုၵ်ႈဝၼ်းၼႆႉၶႃႈၼေႃႈ။ ၵၢၼ်မႄးၵဵဝ်ႇမႄးၵိင်း ပိုတ်ႇၸူၵ်ႈပိုတ်ႇလၢပ်ႈၶွင်ႁဝ်းၼႆႉၶႃႈ 4 လိူၼ်လႂ်ၼိုင်ႈပွၵ်ႈၶႃႈၼေႃႈ 3 လိူၼ် 4 လိူၼ်ၼိုင်ႈပွၵ်ႈၼႆၶႃႈ။ ၼႂ်းၵၢၼ်မႄးၵဵဝ်ႇမႄးၵိင်းၶွင်ႁဝ်းၼေႃႈ ႁဝ်းၶႂ်ႈၵႂႃႇႁႃပူႇၸေႃႇတဵၼ်း မႃးတႆႈႁင်းၵူၺ်း တၢမ်ႁင်းၵူၺ်းၵေႃႈလႆႈ ဢမ်ႇၼၼ်ၵေႃႈ ပေႃးဝႃႈႁဝ်းၶႃႈဢမ်ႇမီးၶၢဝ်းယၢမ်းၼေႃႈ ဢမ်ႇၼၼ်ၵေႃႈ တီႈႁဝ်းဢမ်ႇပေႃးဢသိၼ်ႇပေႇလီၼႆၸိူင်ႉၼႆ ႁဝ်းၵႂႃႇၸူးပူႇသလႃႇၶဝ်ၼေႃႈ တီႈဢၼ်ပိူၼ်ႈမီးၽိူၼ်ၶူးၽိူၼ်ၵႅမ် တႆႈပၼ်ႁဝ်း တၢမ်ပၼ်ႁဝ်းၼႆၵေႃႈလႆႈၼႆၼၼ်ႉၶႃႈ။ တွၼ်ႈတႃႇၵူၼ်းၸိူဝ်းဢၼ်လႄႈ ၶႂ်ႈမႄးၵဵဝ်ႇမႄးၵိင်း ပိုတ်ႇၸူၵ်ႈပိုတ်ႇလၢပ်ႈၸိူဝ်းၼႆႉၶႃႈၼေႃႈ။ တွၼ်ႈတႃႇဝၼ်းလီဝၼ်းထုၼ်းၶႃႈၼေႃႈ ဝၼ်းပႅတ်ႈဝၼ်းထုၼ်း ၼႂ်းလိူၼ်ၵမ်ၼႆႉတႄႉၵေႃႈ ၼပ်ႉတင်ႈတႄႇဢဝ် ဝၼ်းထီႉ 20 လိူၼ်ထူၼ်ႈ 12 တေႃႇပေႃးထိုင် လိူၼ်ထူၼ်ႈ 1 ဝၼ်းထီႉ 17 ၼႆၶႃႈ ၵေႃႈတေၺႃးမႅၼ်ႈသႂ်ႇဝၼ်းလိူၼ်လပ်း ဝၼ်းသဝ် ဝၼ်းၸၼေႇၶႃႈၼေႃႈ။ တေပဵၼ်ဝၼ်းလိူၼ်ၵမ်လပ်း ပေႃးယဝ်ႉၵေႃႈ မႅၼ်ႈသႂ်ႇဝၼ်းထုၼ်းၼႆၶႃႈ။ တွၼ်ႈတႃႇဝၼ်းပႅတ်ႈဝၼ်းထုၼ်း တီႈၼႂ်းလိူၼ် 3 ၼေႃႈ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်း မႃးထွမ်ႇငိၼ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ပီႈၼွင်ႉၶဝ် တီႈတူၺ်းႁၼ်ယူႇၶလိပ်ႉဝီႇတီႇဢူဝ်ႇၼႆႉၶႃႈၼေႃႈ ၶႅၼ်းတေႃႈ ၸွႆႈၽၢၵ်ႇတဵၵ်းလၢႆႉ တဵၵ်းသျႄး သူင်ႇတေႃႇပၼ်ၵၼ်ဢိတ်းၼိုင်ႈၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။